ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု။ လိူၼ် 9 ၶိုၼ်ႈ လိူၼ် 9 တႆးၶိုၼ်ႈမႃး ဝႃႈလႆႈ 6 ၶမ်ႈ၊ လိူၼ် 8 ၶိုၼ်ႈ 4 ၶမ်ႈမိူင်း၊ လိူၼ် 10 ၶိုၼ်ႈ 10 ၶမ်ႈမိူင်း 4 ၶမ်ႈမိူင်း။ ပီၶရိတ်ႉ ဝၼ်းထီႉ 30 လိူၼ်ၸုၼ်ႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢင်ၶၢဝ်းယၢမ်း 4 မူင်းတေႃႇထိုင် 6 မူင်း ပဵၼ်ဝၼ်းၵမ်းလိုၼ်းသုတ်း တီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃး ႁၼ်ယွတ်ႈထမ်းဢၼတ်ႉတ။ ၵွၼ်ႇလဵၵ်ႉသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇတႃယၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိၺ်ႇၺႃႇ။ ယၵ်ႉတူၺ်းလီ မၼေႃးဝိၺ်ႇၺၢၼ်ႇ ၽၢတ်ႇၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႄႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတၼႆႉ တီႈလူမ်းႁၢႆၸႂ်ၵေႃႈ ဢွၼ်တၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ လႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈသႂ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ် ႁၼ်သၽေႃးတီႈၼမ်ဢုပ်ႉပိူင်ႇလႄႈ တီႈဢူဝ်ႈတေႃႇၽၢႆႇတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်ႈဢမ်ႇလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်ၵေႃႈပွင် ဢမ်ႇၶႂ်ႈလႅပ်ႈၼႆၵေႃႈလႅပ်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသိုဝ်ႈတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မၼ်းယိုတ်ႈယူႇယၢပ်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈၵမ်း ပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီႁူႉၸႃႉ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵူဝ် ယႃႇပေၵူဝ်၊ သုၶပေႃႇမႃးၵူဝ် ယႃႇပေၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၵူဝ် ယႃႇပေၶၢၼ်ႉ။ ႁၼ်ယူႇႁူႉယူႇ ႁႂ်ႈႁဝ်းယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်းႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ၼႆႉပဵၼ်ႁဵတ်ႇဢၵျွင်းၶွင်ၸဵပ်း။ ပေႃးဢမ်ႇမီးႁူဝ် ဢမ်ႇမီးၸဵပ်း၊ ဢမ်ႇမီးၶႃ ဢမ်ႇမီးၸဵပ်း၊ ဢမ်ႇမီးမိုဝ်း ဢမ်ႇမီးၸဵပ်း၊ ဢမ်ႇမီးတူဝ် ဢမ်ႇမီးၸဵပ်း၊ ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်၊ ပေႃးမီးၸဵပ်းၵေႃႈ မီးၵဝ်၊ ပေႃးမီးၵဝ်ၵေႃႈ မီးၸဵပ်း။ ပေႃးၵူဝ်ၸဵပ်းၵေႃႈ ၵူဝ်တၢႆ၊ ပေႃးၵူဝ်တၢႆၵေႃႈ ၵူဝ်ၸဵပ်း။ ပေႃးဢမ်ႇၵူဝ်ၸဵပ်းၵေႃႈ ဢမ်ႇၵူဝ်တၢႆ၊ ပေႃးဢမ်ႇၵူဝ်တၢႆၵေႃႈ ဢမ်ႇၵူဝ်ၸဵပ်း။ တႄႉ ပေႃးဢဝ်ဢီႈသင်ဢွၵ်ႇၵေႃႈလီ၊ ၵဝ်ဢွၵ်ႇၵေႃႈ ဢမ်ႇမီးၸဵပ်း၊ ၸဵပ်းဢွၵ်ႇၵေႃႈ ဢမ်ႇမီးၵဝ်။ တႄႉ သင်ဝႃႈ ဢၶိင်ႇၶႃႈၶၢဝ်းယၢမ်းၼႆႉ မၼ်းဝႆးၼႃႇ။ ၵမ်းၼိုင်ႈ ၵမ်းၼိုင်ႈၵေႃႈ ပေႃးၶမ်ႈယဝ်ႉ ၸဝ်ႉယဝ်ႉ ၶမ်ႈယဝ်ႉ ၸဝ်ႉယဝ်ႉ။ သင်ဝႃႈ ၶၢဝ်းယၢမ်းၼႆႉၵေႃႈ မၼ်းၵေႃႈပူၼ်ႉမႃး ဢမ်ႇပႆႇၽႃႈ ၽႂ်ဢမ်ႇ ႁႂ်ႈမၼ်းပူၼ်ႉမႃး ၵူႈမိူဝ်ႈၵူႈဝၼ်း။ ၼင်ႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၵႅၼ်ႇၸဝ်ႈလႆႈ သပ်ႉပၺ်ႇၺုတၺၢၼ်ႇယဝ်ႉ မိူဝ်ႈဢႃႇယု 35 ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ မၼ်းၸဝ်ႈၵေႃႈ သင်ႇသွၼ် ဢွၼ်လီ ၼင်ႇၼႆ ဝေႇၼေယသတ်ႉတဝႃႇၼၼ်ႉ ပေႃးတေလႆႈဢွၵ်ႇပူၼ်ႉမူၼ်ႉလွတ်ႈ ဢမ်ႇယွမ်းလိုဝ်ႈယွမ်းသဝ်း ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်း ၸင်ႇဝႃႈ ၶၢဝ်းယၢမ်းၼႆႉၵေႃႈ မၼ်းမီးၵႃႈၶၼ် ၸင်ႇဝႃႈ ပေႃးၵၢင်ဝၼ်းမႃးၼႆႉၵေႃႈ ၶျွတ်ႈဢဝ်ၵူၼ်း၊ ပေႃးၵၢင်ၶိုၼ်းမႃးၼႆႉၵေႃႈ ၽီၶဝ် တၢမ်မိူင်းလႅင်းမႃး ဢမ်ႇသၢင်ၶဝ် တေႃႈတႄႉလႄႈ ငဵပ်ႈပၼ်ဢိတ်းၼိုင်ႈၵေႃႈ ပေႃးမိူင်းတေလႅင်းမႃးၼႆႉ ဢမ်ႇဢဝ်တႃသႅင်မၼ်းၸဝ်ႈ တူၺ်းၶဝ်ႈၵႂႃႇ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ထုၵ်ႇလီၵႂႃႇၶျွတ်ႈၽႂ် ထုၵ်ႇလီၵႂႃႇသွၼ်ၽႂ်။ ပေႃးပေႃႇၵိူတ်ႇၶိုၼ်ႈမႃးၼႂ်းၺၢၼ်ႇမၼ်းၸဝ်ႈၼႆႉ မၼ်းၸဝ်ႈၵေႃႈမိူဝ်း ယူႇတီႈလႂ်ၵေႃႈ ၸႂ်ႉမိူဝ်း ဢမ်ႇလူဝ်ႇၽိတ်းပၢင်းဢႃႈ။ လႄႈၵေႃႈ ပိူဝ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ ဢသၢၵ်ႈႁမ်ႉပွတ်းၼႆလႄႈ သမ်ႉလႆႈယူႇၶၢဝ်းတၢင်း 45 ဝႃႇ လုမ်းလုမ်းဝႆႉ ဢႃႇယု 80 ၼႆႉ ဝႃႇသႃႇၸဝ်ႈ 45။ လႄႈၵေႃႈ ဝၼ်းၼၼ်ႉၼႆႉ ၵူၼ်းဢၼ်တီႈယင်းတိုၵ်ႉၶၢင်ႉၶမ်ဝႆႉယူႇၼၼ်ႉၼႆလႄႈ မၼ်းယင်းတိုၵ်ႉမီးယူႇပဵၼ်ၶိုင်ႈ ယင်းပႆႇပူၼ်ႉ။ တင်ႈတႄႇ ဝၢႆးသေၽြႃးပဵၼ်ၸဝ်ႈၼိပ်ႉပၢၼ်ႇမႃး ႁွတ်ႈထိုင်မႃး 2569 ဝႃႇ ၶဝ်ႈမႃးၶိုင်ႈလိူဝ်ၼိုင်ႈ ၶိုင်ႈလိူဝ်ဢိတ်းဢဝ်။ ၸင်ႇဝႃႈ ၸဝ်ႈဢႃႇၼၼ်ႇတႃႇၶဝ် ၶုၼ်ၽီၶဝ် တႄႉၼႆႉၵေႃႈ ယွၼ်းၶႂၢင်ႉဝႆႉ တႃႇတေႁဵတ်းႁႂ်ႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁိူင်းၵႂႃႇ ထိုင်သဵင်ႈၼႆႉ မီးယူႇႁႃႈ တီႈၵႂႃႇတီႈမႃး လွင်ႈသႃႇသၼႃႇ 5000 ဢၼ်ဝႃႈ ၶုၼ်ယၵ်ႉၶဝ် ယွၼ်းဝႆႉ 1000၊ ၽီၶဝ် 1000၊ ၸဝ်ႈဢႃႇၼၼ်ႇတႃႇ သမ်ႉယွၼ်းဝႆႉ 1000။ တင်းသွင်ဢၼ်ၼႆႉၵေႃႈ လိုမ်းယဝ်ႉဝႃႈ ပဵၼ်ၽႂ်ယွၼ်းဝႆႉၵေႃႈ ဢမ်ႇႁူႉ။ ၼႂ်းသႃႇသၼႃႇ 5000 ၼႆႉ ၼင်ႇလႄႈ မၼ်းတေဢမ်ႇလူႉဢမ်ႇႁၢႆ ဢမ်ႇၵူၼ်ႇဢမ်ႇၵွႆ ဢမ်ႇပင်းပႅတ်ႈ။ ပေႃးၼႆ တႃႇၶႃႈထႃႇဝႃႈတႄႉၵေႃႈ ပေႃး 5000 ပီတဵမ်ယဝ်ႉၼႆ ထမ်းပိတၵၢတ်ႈ ဢၼ်တီႈမီးဝႆႉ တီႈလႂ်တီႈၼိုင်ႈၼႆႉၵေႃႈ မၼ်းတေႁၢႆမူတ်း မၼ်းတေဢမ်ႇမီး။ ၵွပ်ႈပိူဝ်ႈၵူၼ်းၵေႃႈ မၼ်းဢမ်ႇဝႆႉၵႃႈဝႆႉၶၼ် ဢမ်ႇဢၢၼ်ႇလူ ဢမ်ႇတူၺ်း ဢမ်ႇၽိုၵ်း ဢမ်ႇသွၼ်ၼၼ်ႉၼႃႇ။ ၽီၶဝ်ၼႆႉ ၵွပ်ႈပိူဝ်ႈႁၼ်ဝႃႈ ၶဝ်ဢၼ်မီးၵႃႈမီးၶၼ် ၶဝ်ဢမ်ႇလူ ၶဝ်ဢမ်ႇတူၺ်းယဝ်ႉၼႆ ဢဝ်ပႅတ်ႈမိူၼ်ၼင်ႇ ၸေႇတတိၼ်ႇသႃႇၼၼ်ႉၼႃႇ ၼင်သိုဝ်ၽိမ်းၼၼ်ႉၼႃႇ။ ပေႃးပဵၼ်ၼၼ် ၶဝ်ၵေႃႈ ၸင်ႇတေႁႃၵဵပ်းဢဝ်ၵႂႃႇထိင်းသိမ်းဝႆႉ ၼႂ်းမိူင်းၵူၼ်းၼႆႉ ဢမ်ႇမီး။ ၵွပ်ႈပိူဝ်ႈၼၼ် ဝၢႆးသေၽြႃးပဵၼ်ၸဝ်ႈ တေၶဝ်ႈသုၼ်ႇမႁႃၶမ်း တေဢဝ်ပရိၼိပ်ႉပၢၼ်ႇၼၼ်ႉ ၸဝ်ႈဢႃႇၼၼ်ႇတႃႇၵေႃႈ ၸႂ်ဢမ်ႇလီ ထိုင်တီႈပေႃးႁွင်ႉႁႆႈ သဵင်ပေႃးဢွၵ်ႇ ၽြႃးပဵၼ်ၸဝ်ႈ ၸင်ႇတေၵႂႃႇႁွင်ႉမႃး။ ဢႃႇၼၼ်ႇတႃႇၵေႃႈ ဝႃႈမိူဝ်းယူႇလူး တြႃးတီႈၵဝ်ႁေႃးၼႆႉ ၶၼ်ႇထႃႇႁႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇမၼ်ႈၵိုမ်း ၽူႈဝႃႈမၼ်းထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢတ်ႇၵၼ်၊ ဢမ်ႇၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆ။ ၸင်ႇတေႁေႃးမႃးၶေႃႈၼိုင်ႈ တီႈဝႃႈ ဢၼိၸ်ႉၸႃႇ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တႄႉ ပိူၼ်ႈၵႆႉဢဝ်ၵႂႃႇ ပၢင်သၵုၼ်ၼၼ်ႉၼႃႇ။ ပေႃးၵူၼ်းတၢႆယဝ်ႉၼႆႉ ပိူၼ်ႈတေၽဝ်ယဝ်ႉၼႆလႄႈ ၸင်ႇတေပၢင်သင်ႇၶႃႇ ပိူၼ်ႈၵႂႃႇပၢင်သၵုၼ်ၼႃႇ။ တီႈတႄႉတႄႉ ၽြႃးပဵၼ်ၸဝ်ႈႁေႃးပၼ် ႁႂ်ႈတိူၼ်သတိ ႁႂ်ႈႁဝ်းပေႃးလႆႈႁူႉ ႁဝ်းပေႃးလႆႈတိုၼ်ႇ ဝႃႈပဵၼ်ၽႂ်မဵဝ်းႁိုဝ်ၼႆၵေႃႈ မၼ်းတိုၼ်းမီးလွင်ႈတၢင်းမၼ်ႈၵိုမ်း၊ မၼ်းတိုၼ်းတေလူႉတေၵူၺ်ႇၵူၼ်ႇ တေပင်းမၼ်းၼိုင်ႈၸဝ်ႉၸဝ်ႉ။ ယွၼ်ႉပိူဝ်ႈၼၼ်လႄႈ သတ်ႉတဝႃႇၼၼ်ႉ ၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ မၼ်းၵေႃႈမႃးႁွတ်ႈၶိုၼ်း ၸပ်းၶိုၼ်းတီႈႁူဝ်ၼၼ်ႉၶိုၼ်းဝႆႉၼၼ်ႉၵေႃႈ ဢၼိၸ်ႉၸ ဢမ်ႇမၼ်ႈၵိုမ်းၼႆႉ ဝတ်ႉတ ဝတ်ႉတသင်ႇၶႃႇရႃႇ ၼႂ်းဝတ်ႉတြႃးၼၼ်ႉၼႃႇ ဝတ်ႉတုၵ်ႉၶ သင်ႇသႃႇရႃႇၼႆႉ မၼ်းတုၵ်ႉၶၶၢၼ်ၸႂ်ၼႃႇ။ ဝတ်ႉတသင်ႇၶႃႇရႃႇၼႆႉ သင်ႇၶႃႇရၼႆႉ မၼ်းၵိုမ်း မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဢုပႃႇတဝႃႇယ ၵွပ်ႈပိူဝ်ႈမီးဢုပႃႇတၢၼ်ႇ တၼ်ႇႁႃႇ ၵိလေႇသႃႇ ၸပ်းၸွႆးဝႆႉလႄႈ ဢမ်ႇယွမ်းၽႃႈဝၢင်းလႄႈ ၸင်ႇလႆႈၵိူတ်ႇဢုပႃႇတၢၼ်ႇ ဢုပႃႇတဝႃႇယ ထမ်ႇမိၼေႃး ၼႃႇ။ သင်ဝႃႈၵေႃႉလႂ်ႁူႉႁၼ်သၽေႃးထမ်းတြႃးယဝ်ႉၼႆၸိုင်၊ သင်ဝႃႈၵေႃႉလႂ်ႁူႉႁၼ်ထိုင်ဢၼတ်ႉတၼႆၵေႃႈ ဝႃႈၼႃႇ ထမ်းၼႃႇ။ ဢုပတ်ႉၸိတွႃႇ ၼိရုတ်ႉသၼ်ႇတိ သင်ဝႃႈ တၼ်ႇႁႃႇဢုပႃႇတၢၼ်ႇ တူၵ်းမူတ်းၶုတ်းၶၢတ်ႇသဵင်ႈၵႂႃႇယဝ်ႉၼႆလႄႈ တေသင်ႇ ဢုပသမူဝ်ႇ သုၶေႃး တေလႆႈႁွတ်ႈၸွတ်ႇထိုင်ၵႂႃႇတီႈ ပဵၼ်ၼိပ်ႉပၢၼ်ႇ ပဵၼ်သၼ်ႇတိသုၶ။ သင်ဝႃႈ ပေႃးၵေႃႉလႂ်ၽႃႈဝၢင်းလႆႈ လွင်ႈတၼ်ႇႁႃႇ ဢုပႃႇတၢၼ်ႇယဝ်ႉၼႆၵေႃႈ မၼ်းၸင်ႇတေႁွတ်ႈလႆႈ ၼိပ်ႉပၢၼ်ႇတီႈၵတ်းယဵၼ်။ ဢၼ်တီႈပဵၼ်တီႈၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ မၼ်းပဵၼ်သုၶ ၵတ်းယဵၼ် သၢမ်းသႃႇ ဢၼ်ႁဵတ်းႁႂ်ႈႁဝ်း ၵိူတ်ႇထဝ်ႈပဵၼ်တၢႆ ဢမ်ႇမီးယဝ်ႉတူဝ်ႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၸူမ်ယူႇၼႂ်း ဢေႃးၶလူင်သီႇမႄႈ ၸူမ်ယူႇၼႂ်းဝတ်ႉတသင်ႇၶၢၼ်ႇ။ ၵွပ်ႈပိူဝ်ႈတၼ်ႇႁႃႇ ဢုပႃႇတၢၼ်ႇပဵၼ်ႁဵတ်ႇ၊ ၵွပ်ႈပိူဝ်ႈတၼ်ႇႁႃႇ ၸင်ႇလႆႈမီးဢုပႃႇတၢၼ်ႇ။ ပေႃးမိူဝ်ႈလႂ် ဢုပႃႇတၢၼ်ႇၵိုတ်းပႅတ်ႈယဝ်ႉ ဢမ်ႇမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ၸွႆး ၸႂ်ပႅၼ်ႇယဝ်ႉ၊ တၼ်ႇႁႃႇတူၵ်းပုတ်းၶၢတ်ႇၵႂႃႇလႆႈယဝ်ႉၼႆၵေႃႈ ပေႃးႁွတ်ႈထိုင်ၼိပ်ႉပၢၼ်ႇတီႈၵတ်းယဵၼ်ယဝ်ႉၼႆ ၸင်ႇလႆႈပူၼ်ႉလႆႈ။ တုၵ်ႉၶဝတ်ႉတသင်ႇၶႃႇရႃႇ ၶွင်ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ၽုင်ၼိုင်ႈယဝ်ႉၽုင်ၼိုင်ႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မၼ်းပဵၼ်တုၵ်ႉၶ။ ဢုပႃႇတဝယထမ်ႇမိၼေႃး ၵွပ်ႈပိူဝ်ႈႁဵတ်ႇ ၵွပ်ႈပိူဝ်ႈတၼ်ႇႁႃႇ ဢုပႃႇတၢၼ်ႇ မီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်ႇဝႆႉလႄႈ ၸင်ႇလႆႈဝႃႈပဵၼ်တုၵ်ႉၶ။ ဢုပတ်ႉၸိတွႃႇ ၼိရုတ်ႉသၼ်ႇတိ ပေႃးမိူဝ်ႈလႂ်လႄႈ ဢုပႃႇတၢၼ်ႇ တူၵ်းမူတ်းၶုတ်းပုတ်းၶၢတ်ႇသဵင်ႈယဝ်ႉၼႆ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းတူၵ်းပုတ်းမူတ်းၶၢတ်ႇသဵင်ႈၼၼ်ႉၼႆႉ တေပိုင်ႈဢိင်လိူဝ်သေတြႃး ပိုင်ႈဢိင်လိူဝ်သေထမ်း ထမ်ႇမိၼေႃး။ ပေႃးဝႃႈ ပိုင်ႈဢိင်လိူဝ်သေထမ်း ႁူႉႁၼ်သၽေႃး တၼ်ႇႁႃႇ ၵိလေႇသႃႇ ဢုပႃႇတၢၼ်ႇ ၸႂ်ၸပ်းၸွႆး တူၵ်းမူတ်း သုတ်းၶၢတ်ႇသဵင်ႈယဝ်ႉၼႆၵေႃႈ ဢုပတ်ႉၸိတွႃႇ ၼိရုတ်ႉသၼ်ႇတိ မူတ်းသုတ်းသဵင်ႈၶၢတ်ႇၵႂႃႇယဝ်ႉၼႆလႄႈ တေသင်ႇ ဢုပသမူဝ်ႇ သုၶေႃး မၼ်းၸင်ႇလႆႈႁွတ်ႈၵႂႃႇတီႈဝၢၼ်ႈတႄႉမိူင်းတႄႉ တီႈဢၼ်ဝႃႈသၼ်ႇတိသုၶ ဢၼ်ဝႃႈၼၼ်ႉ ၸင်ႇလႆႈထိုင်ၵႂႃႇတႄႉ။ ဢၼတ်ႉတဝတ်ႉတသင်ႇၶႃႇရႃႇ ဢၼတ်ႉတ ဢၼ်ဝႃႈၼၼ်ႉၵေႃႈ ပိူင်ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းလႅၵ်ႈလၢႆႈၽဝၼိုင်ႈယဝ်ႉၽဝၼိုင်ႈ ပိၼ်ႇပုၼ်ႇလႅၵ်ႈလၢႆႈၶၢႆႉၵႂႃႇယူႇ ဢမ်ႇမီးမိူဝ်ႈၵိုတ်းလိုဝ်ႈသဝ်း။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢုပႃႇတဝယၼ ထမ်ႇမိၼေႃး ပေႃးဢမ်ႇၶႂ်ႈႁႂ်ႈမၼ်း ၵိူတ်ႇၶိုၼ်ႈတင်ႈယူႇလူႉၵႂႃႇယဝ်ႉၼႆၸိုင် တေလႆႈဢုပႃႇတၢၼ်ႇတၼႃႇ တူင်ႉမူတ်းသုတ်းၵႂႃႇလႃႈ။ သမ်ႉတေဢဝ်ဢၼ်လႂ်လႃႇ ထမ်ႇမႃႇ ဢုပ ထမ်ႇမႃႇ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ။ ပေႃးဝၢၼ်ႇသၽေႃးတြႃးယဝ်ႉၼႆၵေႃႈ တၼႃႇဢုပႃႇတၢၼ်ႇ မၼ်းၵေႃႈတေတူၵ်းၵႂႃႇ။ တေသင်ႇ ဢုပသမေႃး သုၶေႃး ပေႃးမၼ်းတူၵ်းၵႂႃႇယဝ်ႉၼႆ မၼ်းၸင်ႇတေႁွတ်ႈၵႂႃႇ ဝၢၼ်ႈတႄႉမိူင်းတႄႉ ႁွင်ႉဝႃႈပဵၼ် ဢမတထၢတ်ႈ။ ဢမတထၢတ်ႈၼၼ်ႉ ႁွင်ႉဝႃႈ ၼိပ်ႉပၢၼ်ႇ။ သင်ဝႃႈ ၵွင်ၼၵ်းလူင် တီႈဢၼ်ဝႅၵ်ႇမႃး ၼႂ်းသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ်ၼႆႉ ဢမ်ႇဝႃႈပဵၼ်ၽြႃးပဵၼ်ၸဝ်ႈ ၵုသူဝ်ႇ ၸဝ်ႈရႁၼ်းတႃႇၶဝ် ၸဝ်ႈပၸ်ႉၸေႇၵပုတ်ႉထၶဝ် ပေႃးထိုင်တီႈၵမ်းလိုၼ်းသုတ်းမႃးၼႆႉ ထိုင်တီႈပုင်သင်ႇၶႃႇရၶၼ်ႇထႃႇမႃးယဝ်ႉ။ ပုင်သင်ႇၶႃႇရၶၼ်ႇထႃႇၼႆႉၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 3 လိူၼ်တင်းၼၢၼ်းၼႆႉ ၵေႃႈလႆႈဢဝ်ပရိၼိပ်ႉပၢၼ်ႇ ၼႃႇ တိုၼ်းတေဢဝ်မၢၼ်ႇမၢၼ်ႇ။ ၸဝ်ႈရႁၼ်းတႃႇၶဝ်ၼႆႉၵေႃႈ ပေႃးလႆႈပုင်သင်ႇၶႃႇရယဝ်ႉၼႆႉၵေႃႈ ၶဝ်ၵေႃႈပွႆႇဝၢင်းဢဝ် ပွႆႇႁႂ်ႈမၼ်းပဵၼ်သၽႃႇဝ ဢမ်ႇဢဝ်တြႃးလႂ်ထိင်းဝႆႉယဝ်ႉ။ မၢင်ၸဝ်ႈၼႆႉ မၼ်းဢဝ်သၢၼ်ႇထိင်းဝႆႉယူႇ ၼင်ႇလႄႈ ၶၼ်ႇထႃႇၼႆႉ တေသိုပ်ႇၵႂႃႇလႆႈၼႆႉ ၵေႃႈႁွင်ႉဝႃႈ ဢဝ်ႁႅင်းဢိတ်ႉထိဝၢတ်ႇသီႇ ထိင်းဝႆႉၼၼ်ႉၼႃႇ။ ပေႃးဝႃႈ ပုင်သင်ႇၶႃႇယဝ်ႉၼႆၵေႃႈ ဢမ်ႇထိင်းဢႃႈ ႁႂ်ႈပဵၼ်သၽႃႇဝ မိူၼ်ၵူၼ်းႁဝ်း ၶႂ်ႈပဵၼ်ပဵၼ် ၶႂ်ႈၸဵပ်းၸဵပ်း ၶႂ်ႈၶိုၼ်ႈၶိုၼ်ႈ ဢမ်ႇယုၵ်ႉဢမ်ႇယႃ ႁႂ်ႈသၽႃႇဝထၢတ်ႈ လိၼ်ၼမ်ႉလူမ်းၾႆး မၼ်းလူႉၵွႆပႅတ်ႈၵႂႃႇ ထိုင်တီႈၶိင်ႇၶႃႈၶၢဝ်းယၢမ်းမၼ်း ထုၵ်ႇလီလူႉ ႁႂ်ႈလူႉၵႂႃႇ ၼၼ်ႉပိူၼ်ႈႁွင်ႉဝႃႈ ပုင်သင်ႇၶႃႇ ပုင်သင်ႇၶႃႇရ။ ၵွပ်ႈပိူဝ်ႈ ၵွင်ၼၵ်းလူင် တီႈဢၼ်ဝႅၵ်ႇမႃး ၼႂ်းသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ်ၼႆႉ တေဝၢင်းလူင်းပႅတ်ႈယဝ်ႉ ဢမ်ႇမီးယဝ်ႉ ၶၼ်ႇထႃႇၼိရူတ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉ ထိုင်တီႈၵမ်းလိုၼ်းသုတ်း ၼႂ်း ဢၼိၸ်ႉၸဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ တုၵ်ႉၶဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ဢၼတ်ႉတဝတ သင်ႇၶႃႇရႃႇ ဢုပႃႇတဝယ ထမ်ႇမိၼေႃး ဢုပၸ်ႉၸိတွႃႇ ၼိရုတ်ႉသၼ်ႇတိ တေႇသင်ႇ ဢုပသမေႃး သုၶေႃး။ ၽြႃးပဵၼ်ၸဝ်ႈဝႃႈ ယႃႇပေယူႇလူၺ်ႈၵႂၢမ်းပမႃႇတ ၽိၵ်ႉၶဝေႇ ဢပမႃႇတ ႁႂ်ႈလႆႈတိုၼ်ႇႁူႉ ႁႂ်ႈလႆႈၶတ်းၸႂ် ႁင်းၽႂ်ႁင်းမၼ်း။ တွၼ်ႈၼင်ႇၵဝ်ပဵၼ်ၽြႃးၼႆႉ ပေႃးတေဝႃႈၵေႃႈ ယင်းတေဢမ်ႇမၼ်ႈၵိုမ်း ယင်းတေလူႉ တေၵွႆ တေၵူၼ်ႇ တေပင်း ယင်းတေလႆႈၽၢတ်ႇ တေလႆႈယၢၼ်။ ယွၼ်ႉပိူဝ်ႈဝႃႈ ဝႅၵ်ႇၶၼ်ႇထႃႇၼႆႉၵေႃႈ ပဵၼ်ၶၢဝ်းယၢမ်းၵိုင်ႇတၢၼ်ႇမၼ်းယဝ်ႉၼႆလႄႈ ဢၼ်ႁဝ်းလႆႈဝႅၵ်ႇမႃးၼႂ်းၶၼ်ႇထႃႇလူင် ၵွင်ၼၵ်းလူင်ၼႆႉ မၼ်းပဵၼ်ၵွင်တုၵ်ႉၶလူင်။ ၵူႈၸိူဝ်ႉၵူႈသၢမ်သႅၼ်ပိူင်ၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေယူႇၼိူဝ်မၼ်းလႆႈ၊ ဢမ်ႇမီးၽႂ်တႃႇတေလွတ်ႈလွင်ႈတၢင်းတၢႆလႆႈ။ ဢမ်ႇဝႃႈၽြႃးပဵၼ်ၸဝ်ႈ ဢမ်ႇဝႃႈပၸ်ႉၸေႇၵပုတ်ႉထႃႇ ဢမ်ႇဝႃႈၸဝ်ႈရႁၢၼ်းတႃႇႁဝ်း တိုၼ်းတေဢမ်ႇလွတ်ႈလႆႈတၢင်းတၢႆ။ ၸွင်ႇဝႃႈတၢင်းတၢႆၼႆႉမၼ်ႈၵိုမ်း၊ တၢင်းၵိူတ်ႇၼႆႉဢမ်ႇမၼ်ႈၵိုမ်း၊ တၢင်းထဝ်ႈၼႆႉဢမ်ႇမၼ်ႈၵိုမ်း၊ တၢင်းပဵၼ်ၼႆႉဢမ်ႇမၼ်ႈၵိုမ်း၊ ၵူၺ်းၵႃႈတၢင်းတၢႆၼႆႉတိုၼ်းမၼ်ႈၵိုမ်း၊ ဢမ်ႇမီးၽႂ်လွတ်ႈလႆႈ။ ၵိူတ်ႇၵေႃႈတိုၼ်းတေတၢႆဢႃႈ၊ တၢႆမၼ်ႈမၼ်ႈ။ တၢႆယဝ်ႉဢမ်ႇၵိူတ်ႇၼႆႉ ပဵၼ်ၽြႃးပဵၼ်ၸဝ်ႈ၊ တၢႆယဝ်ႉဢမ်ႇၵိူတ်ႇၼႆႉ ပဵၼ်ၸဝ်ႈရႁၢၼ်းတႃႇၶဝ်၊ တၢႆယဝ်ႉဢမ်ႇၵိူတ်ႇၶိုၼ်းၼႆႉ ပဵၼ်ပၸ်ႉၸေႇၵပုတ်ႉထႃႇ။ ပေႃးတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆယဝ်ႉၼႆၵေႃႈ ပဵၼ်ၶွင်တၢင်းယၢင်ႈၶွင်သတ်ႉတဝႃႇ လွင်ႈတၢင်းၵိူတ်ႇတၢႆ။ ၵူၺ်းၵႃႈ ပေႃးယင်းတေလႆႈၵိူတ်ႇတၢႆယူႇတိၵ်းတိၵ်းၼႆၵေႃႈ ဢမ်ႇပူၼ်ႉလႆႈတၢင်းတုၵ်ႉၶ။ လႄႈၵေႃႈ ပိူဝ်ႈၼၼ်လႄႈ ၶေႃႈထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်း ၵမ်းလိုၼ်းသုတ်း ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းၵမ်းလိုၼ်းသုတ်းၼႆလႄႈ ႁဝ်းယႃႇပေယူႇၼႂ်းၵႂၢမ်းပမႃႇတၼႃႇ၊ ႁႂ်ႈယူႇၼႂ်းၵႂၢမ်းဢပ်ႉပမႃႇတ၊ လႆႈတိုၼ်ႇႁူႉတူဝ်ဝႆႉသေႇသေႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း မီးၵၢၼ်မီးငၢၼ်းၼႆၵေႃႈ ႁဝ်းၵေႃႈလူဝ်ႇၼင်ႈ လႄႈ ဢမ်ႇၸၢင်ႈႁဵတ်းသင်ၵေႃႈ ဢူၺ်း ၼင်ႈတြႃး ႁႃတြႃး ႁဵတ်းတြႃး ယၵ်ႉတူၺ်းၶၼ်ႇထႃႇၸိၵ်းဢူဝ်ႈတေႃႇပၢႆတိၼ်။ မၼ်းၵူၼ်ႉၶိုၼ်ႈမႆႈၵႅၼ်ႇမႃးတီႈတူဝ်ၵေႃႈ ဢမ်ႇမီးတူဝ်လူးၼႆ၊ မႃးတီႈၸႂ်ၵေႃႈ ဢမ်ႇမီးၸႂ်လူးၼႆ ၼၼ်ႉၼႃႇ။ မႃးတီႈၸဵပ်းၵေႃႈ ဢမ်ႇမီးၸဵပ်းလူးၼႆ၊ ဢမ်ႇမီးဢၼ်ဝႃႈၼၼ်ႉၵေႃႈ ပိူဝ်ႈႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်း။ မၼ်းၶႂ်ႈပဵၼ်ႁိုဝ်ပဵၼ်၊ မၼ်းၶႂ်ႈၵူၼ်ႉႁိုဝ်ၵူၼ်ႉ၊ မၼ်းၶႂ်ႈၶိုၼ်ႈႁိုဝ်ၶိုၼ်ႈ၊ မၼ်းၶႂ်ႈၸဵပ်းႁိုဝ်ၸဵပ်း၊ မၼ်းၶႂ်ႈၵႅၼ်ႇႁိုဝ်ၵေႃႈၵႅၼ်ႇၵႂႃႇ။ ဢမ်ႇၸၢင်ႈၵႂႃႇသင်ႇမၼ်းလႆႈဝႃႈ ယႃႇပေၸဵပ်းၵေႃႈဢမ်ႇဝႃႈလႆႈ၊ ၸဵပ်းလႄႈၼႆၵေႃႈဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈသမ်ႉၶိုၼ်းဢဝ်ဢၼတ်ႉတၼၼ်ႉ သၢင်ႈသႂ်ႇ။ ပေႃးမၼ်းၸဵပ်းမႃးတီႈတွင်ႉၼႆၵေႃႈ တွင်ႉၸဵပ်း တွင်ႉမီး ၸဵပ်း ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ႁဝ်းၶိုၼ်ႈဢႅဝ်ၼႆႉဢမ်ႇမီး ၶိုၼ်ႈၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈမီး ၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁဝ်းၵေႃႈသမ်ႉၶိုၼ်းဢဝ်ၼႆႉႁဵတ်းတြႃးၼၼ်ႉ။ ၸႂ်သႅပ်ႇၸႂ်ၵႅၼ်ႇ ၸႂ်ၼဵတ်းၸႂ်သၢၼ်ႈ ၸႂ်ဢၼ်ဝႃႈၼႆႉ မၼ်းဢမ်ႇမီး။ ဢၼ်ၸဵပ်းၵႅၼ်ႇတူင်ႉၼႆႉမီးဢေႃႈ၊ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၼႆႉဢမ်ႇမီး။ ဢၼ်ၸဵပ်းၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁဝ်းၵေႃႈဢဝ်ၼႆႉ ပဵၼ်ၶိူင်ႈမိုဝ်း။ ပေႃးႁဝ်းလႆႈပွၵ်ႈၵႂႃႇတီႈႁေႃတီႈႁိူၼ်းယဝ်ႉၼႆၵေႃႈ ႁဝ်းၵေႃႈဢဝ်ၼႆႉႁႄႉၵႂႃႇမၼ်းမႃး၊ မၼ်းလႆႈပွၵ်ႈသွင်ပွၵ်ႈ ပဵၼ်လႆႈၵေႃႈ ပေႃးၶိင်ႇၶႃႈၶၢဝ်းယၢမ်းဝၼ်းသိၼ်မႃးၼႆၵေႃႈ ႁဝ်းဢမ်ႇလႆႈမိူဝ်းဝတ်ႉၼႆၵေႃႈ ႁဝ်းၵေႃႈႁဵတ်းတီႈႁိူၼ်း ႁဵတ်းၵႂႃႇပုင်ႇမၢၼ်ႇ သၢမ်ပွၵ်ႈသီႇပွၵ်ႈၵေႃႈ ႁဵတ်းလႆႈယူႇ။ ၵွပ်ႈပိူဝ်ႈၼႆဝႃႈၼႆၵေႃႈ ပိူၼ်ႈသမ်ႉဢွၼ်ၵၼ်ၵႂႃႇၼွၼ်းဝတ်ႉလူး ပေႃးဝၼ်းသိၼ်မႃး။ ႁဝ်းယူႇတီႈႁိူၼ်း ႁဝ်းၵေႃႈဢထိထၢၼ်ႇ သင်ဝႃႈမၼ်းမီးလွင်ႈတၢင်းတႃႇတေလႆႈမိူဝ်းၼၼ်ႉ ႁဝ်းဢထိထၢၼ်ႇၼႆၵေႃႈလႆႈယူႇ။ ဢထိထၢၼ်ႇဢဝ်သိၼ်ၼႆႉ ဝႃႈၵႂၢမ်းတႆးႁဝ်းၵေႃႈလႆႈယူႇ။ ပေႃးဝၼ်းယဝ်ႉၼႆၵေႃႈ ႁဝ်းၵေႃႈပူင်ၼႆၵေႃႈလႆႈ။ ဢၼ်ၼႆႉၵေႃႈ ႁဝ်းၵေႃႈ ၼႆႉဝၢႆးသေ ၽြႃးပဵၼ်ၸဝ်ႈႁဝ်း ၵေႃႈၶဝ်ႈသူၼ်မႁႃၶမ်းၵႂႃႇယဝ်ႉ ၵေႃႈယင်းတိုၵ်ႉၽၢၵ်ႇဝႆႉ ၼႂ်းၶေႃႈသင်ႇၵႂၢမ်းသွၼ် သင်ဝႃႈ ၽႂ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉ မၵ်ႉဢရိယႃႇ ၽူဝ်ႇဢရိယႃႇၼၼ်ႉ မၼ်းတိုၼ်းမီးယူႇ၊ မၼ်းတေဢမ်ႇႁၢႆၵႂႃႇတၢင်းလႂ်။ ပၢႆႈသေၵဝ်ႇ ၼိပ်ႉပၢၼ်ႇၵႂႃႇၼႆၵေႃႈ ပုၵ်ႉၵူဝ်ႇတႃႇတေပဵၼ်ဢရိယႃႇ တႃႇတေပဵၼ်ရႁၼ်းတႃႇ တႃႇဢသဝေႃး တေမူတ်းသုတ်းသဵင်ႈၼႆၵေႃႈ တေမီးယူႇ။ ၵူၺ်းၵႃႈ တေလႆႈယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် သဵၼ်ႈတၢင်းပိင်ႇၺႃႇ သီႇလ သမႃႇထိ။ ပေႃးဝႃႈမၼ်းမီးၸွမ်းဢၼ်ၼႆႉယူႇၼႆၸိုင် ဢရိယႃႇပုၵ်ႉၵူဝ်ႇ ၸဝ်ႈရႁၼ်းတႃႇၶဝ်ၼႆႉ တိုၼ်းတေဢမ်ႇပဝ်ႇၽၢင်းလႆႈ တိုၼ်းတေမီးယူႇၼၼ်ႉ တိုၼ်းတေဢမ်ႇႁၢႆလႆႈ။ တႄႉၼႆႉ တေၵူဝ်တူဝ်ၵူဝ်ပၢႆႇ ၽြႃးပဵၼ်ၸဝ်ႈႁဝ်းႁေႃးဝႆႉ။ ၵွပ်ႈပိူဝ်ႈၼၼ် ပူၼ်ႉမႃးသႃႇသၼႃႇ 2000 ပီပၢႆၼႆႉၵေႃႈ မၼ်းၵေႃႈယင်းတိုၵ်ႉမီးမႃးယူႇ ထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ။ တႄႉသင်ဝႃႈ ပေႃးႁဝ်းၶတ်းၸႂ်ၼႆၵေႃႈ မၼ်းၵေႃႈတေထူပ်းတေၺႃး မၼ်းယင်းမီးၶၢဝ်းမီးယၢမ်း မီးၶိင်ႇမီးၶၢဝ်း တႃႇတေႁဵတ်းယူႇ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ဝႃႈၽႆး တေဝႃႈထိူင်းၼႃႇ ဢၼ်ၼၼ်ႉ ဝူၼ်ႉၵေႃႈလီ ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။